မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ထူဝ်းၶၢဝ်းထႅင်ႈဢိတ်းဢွၼ်ႇ ၼႂ်းၶၢဝ်းယၢမ်းလၢႆမူင်း တူၺ်းၼႃႈတီႈၵၼ် 8 မူင်း 39 မိၼိတ်ႉၼႆႉၼေႃႈ။ ဝၼ်းထီႉ 24 ဢေႃႈ ဢမ်ႇၸႂ်ႈ မႅၼ်ႈယဝ်ႉၼေႃႈ ဝၼ်းထီႉ 24 လိူၼ်ထူၼ်ႈ 8 2024။ ၶႂ်ႈၽၢၵ်ႇထိုင်ၸုမ်း SSPP ဝၢၼ်ႈႁႆးၼိုင်ႈၼႆႉၼေႃႈ ႁႂ်ႈတွင်းပၢၼ်ႇၵေႃႈဝႃႈ ဢၼ်လွၵ်းလၢႆးဢၼ်သူၸႂ်ႉဝၼ်းမိူဝ်ႈၼႆႉၼႆႉ သူပဵၼ်ၶိူင်ႈမိုဝ်းပိူၼ်ႈ ဝၼ်းမိူဝ်ႈၼႆႉၼႆႉ မၼ်းၸႂ်ႈမႃးသႄႉမႃးၼႄးသူၼႃႇ။ ၵမ်းၼႆႉ သူ ပေႃးသူ ၵႂႃႇႁႃပေႉၵိၼ် ပေႃႈမႄႈၵူၼ်းမိူင်းတႆးဝႃႈ ပေႃးဝႃႈလုၵ်ႈၶဝ်ပဵၼ်ႁဵတ်းသိုၵ်းၶူဝ်းလၢႆးဝႃႈ သူတေ မိူဝ်းၺွပ်းဢဝ်ပိူၼ်ႈၵႂႃႇ ၵၢင်ၶမ်ႈၵၢင်ၶိုၼ်းၼႆႉ လီလီလႄႈ မၼ်းႁၢင်ႈႁၢႆႉၼႃႇၶႃႈ။ မိူၼ်တင်းသူဢၼ်မူၺ်ႉၶိူဝ်းၸဝ်ႈၵဝ်ႇၶိုၼ်းၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ သူၵႂႃႇႁႃလမ်းၺွပ်းပေႃႈမႄႈၵေႃႈ ၽႂ်ၵႂႃႇႁႃထၢမ် မၼ်းပဵၼ်လွင်ႈတႄႉမႃးၶႃႈၼႆႉၼႃႇ။ ၵူၼ်းမိူင်းပိုၼ်ႉတီႈၶဝ်လၢတ်ႈမႃးၼမ်ၼႃႇၼႆႉ တင်းၵေးသီး တင်းၶူဝ်လမ် တင်းၵမ်ႈၼမ်ၼမ်ၼႆႉ တေၺႃးၵမ်ႈၼမ်ဢႃႈ။ တၢင်းမိူင်းၼွင် တၢင်းယၢင်ႇၼႆႉၵေႃႈ ၺႃးထၢမ်ၼႃႇ ထၢမ်တႄႉ ပေႃးဝႃႈႁိူၼ်းလႂ် မီးပီႈၼွင်ႉၶူဝ်းလၢႆးမႃးၺွပ်းၵႂႃႇ ၵၢင်ၶိုၼ်းမတ်ႉၵႂႃႇၵေႃႈ ဢမ်ႇႁူႉ ဢဝ်ၵႂႃႇတၢႆၵႂႃႇလိပ်း ဢမ်ႇႁူႉ။ ဢၼ်ၼႆႉပဵၼ်လွၵ်းလၢႆး ပဵၼ်ၸူၼ်ၶဝ်ၼႃႇ မၼ်းဢမ်ႇၸႂ်ႈသိုၵ်းတႆးၼႃႇ ဢမ်ႇၸႂ်ႈတပ်ႉသိုၵ်း။ ဢၼ်ၼႆႉ ဝၼ်းမိူဝ်ႈၼႆႉ သူၵႂႃႇလေႃးလႄးပိူၼ်ႈ ၵႂႃႇႁူမ်ႈပိူၼ်ႈၵေႃႈယဝ်ႉ သူၵႂႃႇႁူမ်ႈဝႃႉၵေႃႈယဝ်ႉ ဝႃႉမၼ်းၼႆႉ မၼ်းၵေႃႈတိုၼ်း မၼ်းတိုၼ်း ပိူၼ်ႈၶႂ်ႈတႆးႁဝ်းမူၺ်ႉ ပိူၼ်ႈဢၼ်မႃးဢုမ်ႇဢိုၼ်ႇဢဝ်ႁဝ်းၼႆႉ ႁဝ်းသမ်ႉၵႂႃႇႁူမ်ႈပိူၼ်ႈၵေႃႈႁူႉၼၼ်ႉလူး ဝႃႈမၼ်းတေပဵၼ်သင် တႃႇပုၼ်ႈၸိူဝ်ႉၶိူဝ်းတႆးႁဝ်း။ သူၵေႃႈလၢတ်ႈၵႂၢမ်းတႆး ပႅပ်ႈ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 ဢေႃႈ။ ဢၼ်ဝႃႈ ဝႃႉလၢႆလၢႆ မၼ်းပႃးတႆး မၼ်းမီးၶႃႈၼေႃႈ မၼ်းတိုၼ်းမီး တႆးဢႃႈ ဝႃႈမီးတႆးၶဝ်မႃးလႄႈ မိူင်းတႆး ပဵၼ်ၵူၼ်းဢွၼ်မႃး ၽႂ်ၵူၼ်းဢွၼ်မႃးမၼ်းၼႃႇ ၵေႃႈၶိင်းပၢင်ႇၾႃႉ ၶိင်းသဵတ်ႇထႅင်ႈ ၶိင်းသူႉၶဝ်ၼႆႉၼႃႇ ဢမ်ႇၸႂ်ႈဝႃႈမႃးသႄႉ ယၢင်ႇၸုမ်း SSPP ဝႃႈႁႂ်ႈလီလီလူး မၼ်းပဵၼ်လွင်ႈတႄႉမၼ်းလူး။ သူၵႂႃႇႁႃလမ်းၺွပ်း ပေႃႈမႄႈၵူၼ်းမိူင်း မီးတၢင်းၽိတ်းသင်ၼႆ သူႁဵတ်းႁႂ်ႈၵူၼ်းမိူင်းႁဝ်းပၢႆႈတီႈလီ ပၢႆႈယၢၼ်ႁိူၼ်းယေး မီးဝၢၼ်ႈမီးမိူင်း ပၢႆႈတီႈလီ ႁဵတ်းမၼ်းပၢႆႈၼႆႉ ဢမ်ႇၸႂ်ႈဝႃႈပၢႆႈမၢၼ်ႈၼေႃႈ မၼ်းပၢႆႈႁဝ်းၵၼ်ၼႆႉၼႃႇ ဢၼ်ႁဝ်းၵႂႃႇႁူမ်ႈပိူၼ်ႈၼႆႉ မႃးႁဵတ်းတင်းၵၼ် မႃးႁဵတ်းတင်းၸိူဝ်ႉၶိူဝ်းႁဝ်းၶိုၼ်းၼႆႉၼႃႇ မၼ်းပဵၼ်လွင်ႈၼႆႉ ၵႂႃႇလမ်းပေႃႈမႄႈၶူဝ်းလၢႆး ယူႇၵႃႈလႂ်ၵႃႈလႂ် ႁိူၼ်းလႂ်ပဵၼ်ပီႈၼွင်ႉ ၵႂႃႇထၢမ်ပိူၼ်ႈ ၸဵပ်းၸဵပ်းထၢမ်ထၢမ်။ ၵမ်းၼႆႉ ပေႃးၵူၼ်းဢၼ်ၵဝ်ၵႂႃႇထၢမ်ၺႃးၼၼ်ႉ မၼ်းပေႃးဝႃႈၶဝ်ဢမ်ႇမႅၼ်ႈၵၼ် ၶဝ်ၸင်းၵၼ်မႃးၼႆ ၶဝ်ၵေႃႈတေၼႄလူး။ မိူၼ်ၸိူင်ႉဝႃႈ သူထၢမ်ၽိတ်းႁိူၼ်းၼႆႉ ႁိူၼ်းၼႆႉၵပ်းႁိူၼ်းၼႆႉ ၶဝ်ဢမ်ႇမႅၼ်ႈၵၼ်ၼႆ ဢိတ်းၼႆၼေႃႈ ၶဝ်ၵေႃႈၼႄ ႁိူၼ်းၼႆႉ ႁိူၼ်းၼႆႉ ပဵၼ်ပီႈၼွင်ႉၶူဝ်းလၢႆးၼၼ်ႉ ပေႃးႁဵတ်းၼႆ မၼ်းၸပ်းၸပ်း။ ၵမ်းၼႆႉ ၶဝ်ၵေႃႈတႃႇဝႃႈ ၶဝ်မႃးၶိုၼ်းမႃး ပေႃးၵူၼ်းဢမ်ႇမႅၼ်ႈၼၼ်ႉၵေႃႈ ႁဵတ်းၼၼ်ၼႆ။ ၵမ်းၼႆႉ ၵူၼ်းဢၼ်ႁူႉသိင်ႇ ႁူႉသီႇ ႁူႉသႃႇ ယၢင်ႇၼႆႉ ၺႃးၵိၼ်ယွၼ်ႉမၼ်းၵေႃႈ တင်းၼမ် တေမီးတင်းၼမ်။ ၵွပ်ႈပိူဝ်ႈၼႆ လွၵ်းလၢႆးဢၼ်ၼႆႉ ယႃႇပေၸႂ်ႉၶႃႈ။ မၼ်းတေႁဵတ်းႁႂ်ႈတႆးႁဝ်းမူၺ်ႉပၢႆႈတိၵ်းတိၵ်းၵူၺ်း။ သူၵေႃႈတေဢမ်ႇမီးတီႈၵဵပ်းၶွၼ်ႇ။ ၼေႃႈ ၸိူင်ႉၼႆလႄႈ သူၶႂ်ႈလႆႈႁူဝ်ၸႂ်ၵူၼ်းမိူင်း ဝႃႈသူဢမ်ႇလႆႈလူး၊ ႁႂ်ႈၵူၼ်းမိူင်းႁၵ်ႉသူ မၼ်းမီး ယွၼ်ႉပိူဝ်ႈ ပေႃးတၢင်းႁဵတ်းႁဝ်းမိူၼ်ၼႆ။ ပေႃးႁဝ်းပဵၼ်တႆး ႁဝ်းၶိုၼ်းမႃးဢဝ်ပိူၼ်ႈမႃးမူၺ်ႉၶိုၼ်းၶိူဝ်းၼႆႉ မၼ်းတေႁဵတ်းႁႂ်ႈၵူၼ်းမိူင်းၼႆႉ မၼ်းဢိမ်ႇၸၢၼ်ႈၵၢၼ်သိုၵ်းပႅတ်ႈ။ သိုၵ်းတၢင်းသူၵေႃႈမိူၼ်ၵၼ်ၼႃႇ။ ၼႂ်းၸုမ်းသူၼၼ်ႉ ၶဝ်ၵေႃႈတေဢမ်ႇမီးၸႂ်တႃႇတေတေႃႇသူႈတင်း ၶဝ်ႁဵတ်းတင်းၸိူဝ်ႉၶိူဝ်းၸဝ်ႈၵဝ်ႇၶိုၼ်းၼႆႉၼႃႇ။ တႃႇတေတေႃႇသူႈတင်းၼႃႇ။ ဢၼ်ၽူႈၶဵၼ်ႁဝ်းၼႆႉ ၸမ်ပဵၼ်မၢၼ်ႈ ႁဝ်းသမ်ႉတိုၵ်းမၢၼ်ႈဢႃႈ။ ႁဝ်းသမ်ႉမႃးတိုၵ်းတႆးဢႃႈ။ ၼၼ်ႉၼႃႇ မၼ်းႁႅင်းၸႂ်တင်းလၢႆၵေႃႈ တေဢမ်ႇမီးၶႃႈၼႃႇ။ ႁႅင်းၸႂ်လုၵ်ႈၼွင်ႉပၢႆသူၼၼ်ႉၵေႃႈ ၶဝ်မႃးတိုၵ်းတႆးၵၼ်ၼႆ ၶဝ်ၵေႃႈဢမ်ႇၶႂ်ႈႁဵတ်းဢႃႈ။ မၼ်းၵေႃႈဢမ်ႇၶႂ်ႈႁဵတ်း ၵူၺ်းၵႃႈ မၼ်းလိူဝ်လႆႈ ၵွပ်ႈပိူဝ်ႈ ပေႃႈမႄႈၶဝ်ၼႆႉ ယူႇၼႂ်းမိုဝ်းၵူၼ်းလူင်ၶဝ်လူး၊ ၵူၼ်းလူင်ၶဝ်ၼႆႉ ႁူႉဝႃႈၼႃႇ မီးၸရၢင်းသင် ၸိုဝ်ႈသႂ်လုင်းၽႂ် ယူႇဝၢၼ်ႈလႂ်ဝၢၼ်ႈလႂ်ၼႆ ႁဝ်းၵေႃႈၶဝ်ႈၸႂ် ႁဝ်းၵေႃႈပွင်ႇၸႂ်။ ၵူၺ်းၵႃႈ ဢၼ်ပိူၼ်ႈႁဵတ်းႁႂ်ႈႁဝ်းတၢၼ်ႇၼႆႉ ႁဝ်းပေႃးလီႁူႉတူဝ်ယဝ်ႉၼႆၵႃႈ ၼႂ်းၸုမ်းမႁႃမိၵ်ႉသူၼႆႉ သူဢမ်ႇလႆႈယၢင်ႈၽွၼ်းလီယၢင်ႈယွၼ်ႉမၼ်းလႃႇၼၼ်ႉ ၼႂ်းၸုမ်းမၼ်းသူၵႂႃႇႁူမ်ႈၸွမ်းၼၼ်ႉ သူဝႃႈသူလီလႆႈၽွၼ်းလီယၢင်ႈယွၼ်ႉမၼ်းၼႆႉ။ ဝၼ်းမိူဝ်ႈၼႆႉ တမ်ႇလိူဝ် PDF ၶဝ်ယၢမ်ႈႁူမ်ႈမၼ်းတင်းပလွင် TNLA ၶဝ်ၵေႃႈႁိမ်ၼႃႈတီႈၵၼ် ၶဝ်ၵေႃႈတိုၵ်းၵၼ်ၶိုၼ်းဝႃႈ သူဢမ်ႇထတ်းသၢင်တူၺ်းလႃႇ။ ဝၼ်းမိူဝ်ႈၼႆႉ တွၼ်ႈၼႆႉ ပလွင်ယင်းမႃးလႄႈ ယိုဝ်းမႃးတိုၵ်းၶဝ်ၶိုၼ်းၼႃႇ။ ဢဝ် ယၢမ်းမိူဝ်ႈၼၼ်ႉ တင်းသူယၢမ်ႈႁူမ်ႈမၼ်း လိုမ်းၶူဝ်းလၢႆးမၼ်းၸႃႉ။ ဝၼ်းမိူဝ်ႈၼႆႉ ၶႂ်ႈမွၵ်ႇၼႆ သူဢမ်ႇၸႂ်ႈမႃးသႄႉသူ၊ ၶႂ်ႈမွၵ်ႇၼႆ ႁႂ်ႈသူပွင်ႇၸႂ်ႁူႉတူဝ် ပွင်ႇၸႂ်ႁူႉတူဝ် ဝႃႈႁဝ်းႁူမ်ႈၵၼ်ၼႆႉ လီတီႈသုတ်း။ ဢမ်ႇၸႂ်ႈမႃးသႄႉမႃးၼႄးသင် ယူႇၽၢႆႇၶူဝ်းလၢႆး ယၢင်ႇၵဝ်ၵူၼ်းမိူင်းၼႆႉ ၶူဝ်းၶၢဝ်ၼႆႉ ၸိူဝ်းၼႆႉ ၶူဝ်းၶၢဝ် ဢမ်ႇၸႂ်ႈၶူဝ်းၶဵဝ် ၶူဝ်းလၢႆး ၶူဝ်းယၢင်ႇ ၶူဝ်းၶၢဝ် ၶၢဝ်မႂ် ၶၢဝ်ၸိုၼ်ႈ ၶၢဝ်သႂ် ဢမ်ႇၼႄးၸုမ်းလႂ်။ တႄႇၵူၺ်းၵႃႈဝႃႈ ယႃႇႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းၸိူင်ႉၼၼ်။ ပိူၼ်ႈမႃးၵဵပ်းၵႂႃႇၼႆ ဢမ်ႇဝႃႈၸုမ်းလႂ်ၵေႃႈ တႄႉၵေႃႈလႆႈႁဵတ်းဢႃႈ တႄႉၵေႃႈလႆႈၵႂႃႇ။ ၸုမ်းသူမႃးၵဵပ်းၵႂႃႇ ပိူၼ်ႈၵႂႃႇၸူး လိူဝ်ဝႃႈ ပိူၼ်ႈယွၼ်းမႃး ယၢင်ႇ SSPP ယွၼ်းမႃးဝၢၼ်ႈၼႆႉ မႃးႁႃႈႁူၵ်းၵေႃႉ လၢတ်ႈမႃးတီႈၶိင်းၵၢင် ပေႃးဢမ်ႇလႆႈ ဢမ်ႇၸူး ဝၼ်းၼႆႉ တွင်ႈမႃးသူင်ႇ ၶဝ်လႆႈႁႃပၼ်ၶႃႈ။ ပေႃးဢမ်ႇမီး ဢဝ်လႄႈ ၸၢင်ႈမၼ်းၼေႃႈ။ ဢၼ်ၼႆႉပဵၼ်လွင်ႈတႄႉမၼ်း။ ၼႆႉ ၸုမ်းဝႃႈ ၸုမ်းသူ ၸုမ်းၶူဝ်းလၢႆးၵေႃႈ ပေႃးၵဵပ်းၵႂႃႇလႆႈ လႆႈၵႂႃႇ။ ၵမ်းၼႆႉ သူၵႂႃႇႁဵတ်းႁႂ်ႈပေႃႈမႄႈဝႆႉၼႆႉ မၼ်း မၢင်ၵေႃႉၼႆႉ သူဢမ်ႇဝူၼ်ႉလႆႈလႃႈ ထတ်းသၢင်လႆႈ မီးယိင်းၵူၼ်းၸၢႆး သၢမ်ၵေႃႉ ပႃးမိူင်းထႆး သွင်ၵေႃႉ ယူႇမိူင်းပုၼ်ႉၼႆႉၵေႃႈ ပေႃးလိုမ်းလႃးပေႃႈမႄႈ ၵဵပ်းၵႂႃႇ ဢဝ်ၵူၼ်းမိူင်းထႆး မၢင်ၵေႃႉ မီးလွၼ်ႉယူႇမိူင်းထႆး မူတ်းမူတ်းၼႆၵေႃႈ ပေႃးဢမ်ႇမႃးၵေႃႈ ဢဝ်ပေႃႈမႄႈၵႂႃႇၼႆ တင်းသွင်ၸုမ်းဢႃႈ ဝႃႈၸုမ်းလႂ်ၵေႃႈယဝ်ႉဢႃႈ။ ဢၼ်ၼႆႉ မၼ်းလႆႈႁဵတ်းႁႂ်ႈၶိူဝ်းႁဝ်းမူၺ်ႉႁၢႆ။ မၼ်းလႆႈႁဵတ်းႁႂ်ႈၶိူဝ်းမူၺ်ႉႁၢႆ ႁဝ်းၵေႃႈႁၼ်မႃးၵပ်းတႃဝႃႈ။ ၵူၺ်းၵႃႈ ဢၼ် ဢၼ်ႁဵတ်းၸိူင်ႉၼၼ်ၼႆႉ တွင်းဢဝ်ဝႆႉပၼ်ပီႈၼွင်ႉ ပေႃႈမႄႈပီႈၼွင်ႉႁဝ်း လႆႈၸႂ်ႉၵိၼ်ၽွင်ႈၵႂႃႇ။ မၼ်းၸႂ်ႈဝႃႈ တေၵဵပ်းၵႂႃႇမူတ်းမူတ်း ၵဵပ်းၵႂႃႇ သင်ဝႃႈ ၵဵပ်းၵႂႃႇလႄႈ မၼ်းလႆႈမိူင်းတႆး မၼ်းၵေႃႈ ၸႂ်ႈဝႃႈ မႃးၸိူင်ႉၼႆ ၵမ်းတေမႃးၼႄၶႃႈထႅင်ႈဝႃႈၼႃႇ ဝႃႈမီးၸႂ် ၵူၼ်းၶႂ်ႈတေႃႇသူႈ တႃႇတေႁဵတ်းသိုၵ်းၵၼ်ဝႃႈၼႆ ၵမ်းတေမႃးဝႃႈၶႃႈထႅင်ႈဢႃႈ ၵမ်းၼႆႉ ၵေႃႈမႃးထတ်းသၢင်တူၺ်းဝႃႈ ႁဝ်းယႃႇပေႁဵတ်းၼၼ်ၼင်ႇ ပေႃႈမႄႈၵူၼ်းမိူင်းၼႆၵေႃႈ ႁဝ်းလူဝ်ႇပၼ်ႁႅင်း ပေႃႈမႄႈၵူၼ်းမိူင်း ႁဵတ်းသင် ပေႃႈမႄႈၵူၼ်းမိူင်းပၢႆႈဢၼ်ၼၼ်ႉ မၼ်းယူႇတီႈၽႂ်လႃႇၼႆ မၼ်းယူႇတီႈတၢင်းၽိတ်းႁဝ်းၼၼ်ႉၼႃႇ။ ၵွပ်ႈၽွမ်ႉဢမ်ႇၵႅတ်ႇၶႄပၼ်ၵူၼ်းမိူင်းႁဝ်းလႆႈၼႃႇ။ တပ်ႉသိုၵ်းႁဝ်း မီးတပ်ႉသိုၵ်းပဵၼ်သွင်သၢမ်တပ်ႉသိုၵ်း ႁဝ်းသမ်ႉဢမ်ႇၵႅတ်ႇၶႄပၼ် ပိူၼ်ႈမႃးပၼ် ပိူၼ်ႈမႃးပေႉၵိၼ် ႁဝ်းသမ်ႉၵေႃႈ ဢၼ်ၼၼ်ႉ ၶႅၼ်းတေႁဝ်းၵႂႃႇၵႅတ်ႇၶႄပၼ် ႁဝ်းသမ်ႉၵေႃႈ ႁူမ်ႈပိူၼ်ႈၼႆ မႃးပေႉၵိၼ်ၶိုၼ်းၼႆ ၽွမ်ႉတေယူႇလႆႈၶႃႈလႃႇၼၼ်ႉ။ ပဵၼ်ထၢမ်သူၸဝ်ႈသူတေယူႇဝႃႈ ပေႃႈမႄႈပီႈၼွင်ႉသူၸဝ်ႈ ယူႇတေယူႇလႆႈဝႃႈ။ ၵွပ်ႈပိူဝ်ႈတပ်ႉသိုၵ်းႁဝ်း ဢမ်ႇၵႅတ်ႇၶႄၵူၼ်းမိူင်းလႆႈဢႃႈ။ ၵူၼ်းမိူင်းၵေႃႈပၢႆႈလႄႈ ပေႃးပၢႆႈၵေႃႈလႆႈ ၽႂ်ၵူၼ်းႁဵတ်းသိုၵ်းတေမီး ဢေႇလူင် ဢေႇလူင် တေ ဝၼ်းမိူဝ်ႈၼႆႉၼႆႉ ဢေႇလူင် ဢေႇလူင် ဢမ်ႇၶႂ်ႈၵိုတ်းသင်ၼႃႇ။ ဝၼ်းမိူဝ်ႈၼႆႉ ၵူၼ်းပေႃးႁွင်ႇပၢႆႈမႃး ပွတ်းၸၢၼ်းၵေႃႈ ပေႃးတုၵ်ႉၶသူယဝ်ႉ တေႁႃၵဝ်သၢင်ႈပၼ်ႁႃၼႂ်းပွတ်းၸၢၼ်းထႅင်ႈ။ မၼ်းဢမ်ႇလီႁိုဝ် ႁႂ်ႈမၼ်းၵႂႃႇယူႇၵႃႈလႂ်လႃႇ ၵူၼ်းမိူင်းတႆး။ မၼ်းၵေႃႈဢမ်ႇပၢႆႈ ဢမ်ႇၽၢၼ် ၽၢၼ်ဢဝ်ၽၢၼ်ထႅင်ႈ ဢိုပ်းထႅင်ႈ ၵွတ်ႇ ၵွတ်ႇထႅင်ႈ လီမိူဝ်ႇလီၸၢမ်းၵၢၼ်သိုၵ်းၼႆႉ ပဵၼ်ယွၼ်ႉတပ်ႉသိုၵ်းႁဝ်းၼၼ်ႉၼႃႇ တပ်ႉသိုၵ်းႁဝ်းၼင်ႇၵၼ်ၼႃႇ။ မိူဝ်ႈၼႆႉ ႁဝ်းႁဵတ်းႁႂ်ႈပိုၼ်းႁဝ်းႁၢင်ႈႁၢႆႉ ဢမ်ႇၵႃး ႁဝ်းႁဵတ်းႁႂ်ႈႁဝ်းဢမ်ႇႁၵ်ႉၵၼ် ႁဝ်းႁဵတ်းႁႂ်ႈၵူၼ်းမိူင်းလွမ်ႁၼ်ၼေႃႈ ႁဝ်းလမ်းယိုဝ်းလမ်းၽၼ်း ႁဝ်းတႃႇပေႃးမိူၼ်ႁဝ်းပဵၼ်ၽူႈၶဵၼ်ၵၼ်မႃး ပၢၵ်ႇႁူဝ်ႁဵင်ပီမၼ်းၼႃႇ။ ဝၼ်းမိူဝ်ႈၼႆႉ ႁဵတ်းႁႂ်ႈၵူၼ်းမိူင်းမၼ်းလီဢိူဝ်ႈလီၸၢၼ်းၵၢၼ်သိုၵ်းဢၼ်ၼၼ်ႉၼႃႇ ၵေႃႈထုမ်ႈထတ်းသၢင်တူၺ်းလႃႇ သူတိုၵ်းမႃးတင်းလၢႆၵေႃႈ ၸုမ်းလႂ်ၵေႃႈယဝ်ႉဢႃႈ။ ပေႃးဝႃႈသိုၵ်းတႆးၼႆႉ ပေႃးဝႃႈဢၼ်ႁဵတ်းမႃးၼႆႉ SSPP SSA ႁဵတ်းမႃးတင်းဝၼ်းၼႃႇ တပ်ႉသိုၵ်းၼႆႉ ပၢၼ်ၸဝ်ႈၼွႆႉ ၶိင်းသိူဝ်ထႅၼ်ႈၵေႃႈ လႆႈႁူမ်ႈပႃးမိူဝ်ႈၼၼ်ႉ တႄႇမိူဝ်ႈမႃးႁိူၼ်းၶမ်းၶဝ်ၸိူဝ်းၼႆႉ ႁဵတ်းသင်ႁဝ်းသမ်ႉလႆႈဝဵင်း ႁဝ်းသမ်ႉလႆႈဢူၺ်းမိူင်းႁဝ်း ႁဝ်းၵေႃႈယွၼ်ႉပိူဝ်ႈႁဝ်းတၢင်းႁဵတ်းႁဝ်းမိူၼ်ၼႆၼၼ်ႉၼႃႇ လႄႈႁဝ်းဢမ်ႇလႆႈသင်မႃး ႁဝ်းဢမ်ႇလႆႈသင်မႃး ၵွပ်ႈပိူဝ်ႈဝႃႈ ႁဝ်းဝူၼ်ႉၵႅပ်ႈ ႁဝ်းဢမ်ႇဝူၼ်ႉတႃႇဝၼ်းၼႃႈ 10 ပီ 20 ပီၵႂႃႇတၢင်းၼႃႈ ပေႃးၵဝ်ႁဵတ်းၼႆ မိူဝ်ႈၵူၼ်းမိူင်းႁဝ်းတေပဵၼ်ႁိုဝ် ပေႃးၵဝ်ႁဵတ်းၼႆ ႁဵတ်းၼႆ ၵူၼ်းမိူင်းၶိူဝ်းႁဝ်းတေပဵၼ်ႁိုဝ် တေၶိုၼ်ႈယႂ်ႇၸိူင်ႉႁိုဝ်ၼႆ ႁဝ်းဢမ်ႇဝူၼ်ႉဢႃႈ။ ၵဝ်ဝူၼ်ႉတႃႇ ႁိူၼ်းၵဝ်မီးႁိူၼ်းၼမ်မႃး ၵဝ်လူဝ်ႇလႆႈငိုၼ်းၵႃႈၼႆႉ ပိူၼ်ႈမႃးပၼ်ပၢၵ်ႇႁဵင်သႅၼ်ၼႆ ၵဝ်ႁဵတ်းဢႃႈ မၼ်းဝူၼ်ႉၸိူင်ႉၼႆၵၼ်ၼႃႇ။ ဝူၼ်ႉတႃႇၼႃႈႁိူၼ်းတူဝ်ၵဝ်ႇဝႆႉလူး ဝႃႈတႃႇႁိူၼ်းတူဝ်မေး ၼၢင်းမေး လႆႈၵိၼ်ဢိမ်ႇၼွၼ်းလီၵေႃႈ ပေႃးယဝ်ႉၼႆ ပိူၼ်ႈၶႂ်ႈပဵၼ် မၼ်းဝူၼ်ႉၸိူင်ႉၼႆၵၼ် မၼ်းဝူၼ်ႉတႃႇၶၢဝ်းယၢဝ်း ဝူၼ်ႉတႃႇထႅင်ႈ 10 ပီ 20 ပီၼႆႉ တေမိူၼ်ႁိုဝ် ၵဝ်ပေႃးႁဵတ်းၸိူင်ႉၼႆၼႆ ၶိူဝ်းတႆးတေမူၺ်ႉ ဢၼ်ဝၼ်းမိူဝ်ႈၼႆႉ ႁဝ်းႁဵတ်းၼႆႉ မိူဝ်ႈၼၼ်ႉ ၶိူဝ်းတႆးတေမူၺ်ႉတေႁၢႆၵၼ် ယွၼ်ႉမိူဝ်ႈၼႆႉ ယွၼ်ႉပိူဝ်ႈႁဝ်းၵၼ်ၽွင်ႈ ႁဝ်းဢမ်ႇၽွမ်ႉၵၼ်ၼႆ ႁဝ်းဢမ်ႇႁၵ်ႉၵၼ်ၼႆ သမ်ႉၶိုၼ်းၵႂႃႇႁွင်ႉပိူၼ်ႈမႃးပေႉၵိၼ်ၶိုၼ်း ၶိူဝ်းတႆးၵၼ်ၶိုၼ်းၼႆ။ ႁဝ်းသမ်ႉၵႅတ်ႇၶႄၵူၼ်းမႄႈၵူၼ်းမိူင်းတႆးႁဝ်း ပိူၼ်ႈမႃးႁဵတ်းႁႂ်ႈၵူၼ်းမိူင်းတႆးႁဝ်းၵေႃႈ ပိူၼ်ႈမႃးပေႉၵိၼ်ၵူၼ်းတၢင်ႇသိုၵ်းတၢင်ႇၸုမ်းမႃးယိုဝ်းၵေႃႈ သိုၵ်းတႆးႁဝ်းၵေႃႈမီးၵေႃႈ တူၺ်းလၢႆလၢႆ ႁဵတ်းၼၼ်ၵူၺ်း ဢမ်ႇႁတ်း တူဝ်ႈႁတ်းထဵင် ဢမ်ႇႁတ်းတွပ်ႇပိူၼ်ႈ ဢမ်ႇႁတ်းတုမ်ႉတိူဝ်ႉပိူၼ်ႈ။ တွမ်လိူဝ် ပိူၼ်ႈမႃးႁဵတ်းတင်းမုၵ်ႉၸုမ်းတူဝ်ၵဝ်ႇ ၼႂ်းၵူၼ်းသိုၵ်းတူဝ်ၵဝ်ႇ ၼႂ်းၸႄႈဝဵင်းတူဝ်ၵဝ်ႇ ႁဝ်းၵေႃႈယင်းဢမ်ႇတွပ်ႇ ဢမ်ႇတူဝ်ႈ ဢမ်ႇထဵင်ပိူၼ်ႈ ႁဝ်းၵေႃႈဢူၼ်ႈဢွၼ်ႇတေႃႇပိူၼ်ႈၼႃႇ။ ႁဝ်းၸင်ႇလႆႈပဵၼ်ၼႆ ၵူၼ်းမိူင်းတႆးၼိုင်ႈၶႅၼ်းၼႃႇ။ ပေႃးႁဝ်းသူ တွမ်လိူဝ်သူယိပ်းၵွင်ႈ သူယင်းပဵၼ်ၼႆ။ ထတ်းသၢင်တူၺ်းလႃႈ ဝၼ်းမိူဝ်ႈၼႆႉ ႁဝ်းမီးတပ်ႉသိုၵ်းႁဵတ်းသင် ႁဝ်းဢမ်ႇၵႅတ်ႇၶႄၵူၼ်းမိူင်း ၵူၼ်းမိူင်းပၢႆႈ ယႃႇပေႁၢမ်ႈ သူႁၢမ်ႈလႆႈ ၼိုင်ႈသူႁၢမ်ႈမၼ်းၵေႃႈပႆ ၵေႃႈဝႃႈမၼ်းႁဵတ်းသင် ၸႂ်မၼ်းဢိမ်ႇၸၢၼ်ႈဢဝ်ၼႃႇ။ မၼ်းမီးတႃႇတေတူဝ်ႈတွၼ်းၶိုၼ်ႈတၢင်းၼႃႈ သိုၵ်းၵေႃႈဢမ်ႇၶိုၼ်ႈတၢင်းၼႃႈလႆႈ။ ဢမ်ႇဝႃႈ တိုၵ်း သင်ဝႃႈတိုၵ်းဢဝ်ပဵၼ်ဝဵင်း ပဵၼ်ဝဵင်း ဢဝ်ပဵၼ်ၵႂႃႇ ႁႂ်ႈပဵၼ် ဢဝ်ပဵၼ်ဢဝ်တၢႆ ၵူၼ်းမိူင်းဢၼ်ႁဵတ်းသိုၵ်းၵေႃႈမီးတင်းၼမ် မၼ်းတေၸွႆႈငိုၼ်းၸွႆႈတွင်းၵေႃႈမီးတင်းၼမ်။ ဢၼ်ၼႆႉသမ်ႉႁဵတ်းမႃးၵေႃႈ သမ်ႉႁဵတ်းယူႇတိၵ်းတိၵ်းၵေႃႈ သမ်ႉမိူၼ်ၵဝ်ႇမိူၼ်လဵဝ် သမ်ႉၶႂ်ႈၼႃႇၵဝ်ႇဢႃႈၼႃႇ ၵေႃႈလႆႈၼႃႇ တေၶိုၼ်ႈတၢင်းၼႃႈ သမ်ႉထွႆလင်ဢႃႈ။ ဝူၼ်ႉလႆႈလႃႈ ထတ်းသၢင်တူၺ်းၼႃႇ။ ထတ်းသၢင်တူၺ်း ၸုမ်းလႂ်တိုၵ်ႉႁဵတ်း ပဵၼ်ဢၼ်ၼၼ်ႉၵေႃႈ ထတ်းသၢင်ၵေႃႉလဵဝ်ၵူၺ်း။ မႂ်ႇသုင်ၶႃႈ။